လိၵ်ႈထႆး ပႂ်ႉၵူတ်ႇထတ်းသေ တီႉၺွပ်းယႃႈမဝ်းၵမ် ၼႂ်းၸိုင်ႈထႆးပွတ်းႁွင်ႇ ဝၼ်းထီႉ 22 လိူၼ်မေႇ ပႂ်ႉႁႄႉလူတ်ႉၵႃး တီႈလၢၼ်ႇဢၼ်ၼိုင်ႈ ၼႂ်းဝဵင်းမိူင်းၾၢင်။ ၵႃးပိၵ်ႉဢပ်ႉလမ်းၼိုင်ႈ ဢမ်ႇယွမ်းၵိုတ်းပၼ်ၵူတ်ႇထတ်းသေ ႁေႃႈပၢႆႈ။ ပလိၵ်ႈလိုပ်ႈလမ်းၸွမ်းတၢင်းလင် ၵွၼ်ႇတေထိုင်မႄႈဢၢႆး ၵႃးလမ်းၼၼ်ႉ မိုၼ်ႈပလၢတ်ႈသေ ၵၢပ်ႇႁႃၺႃးတူၼ်ႈမႆႉၶၢင်ႈတၢင်း။ ပလိၵ်ႈၶူၼ်ႉသွၵ်ႈႁၼ် ယႃႈမႃႉ 2 လၢၼ်ႉမဵတ်ႉ ဢၼ်သႂ်ႇဝႆႉၼႂ်းထူင်။ ပလိၵ်ႈထႆးလၢတ်ႈဝႃႈ ပဵၼ်ယႃႈမႃႉ ဢၼ်လုၵ်ႉတၢင်းသၢမ်ၸဵင်ႇၶမ်းမႃး။ ၵူၼ်းၶပ်းလူတ်ႉ ပဵၼ်ၸၢဝ်းလႃးႁူႇ ၵိူတ်ႇမိူင်းမၢၼ်ႈ။ မၼ်းလၢတ်ႈတီႈပလိၵ်ႈဝႃႈ မၼ်းၵိၼ်ၸၢင်ႈတေႃႉယႃႈမႃႉၼႆႉ ပဵၼ်ပွၵ်ႈၵမ်းသွင်။ မၼ်းၵိၼ်ၸၢင်ႈတေႃႉလႆႈၵႃႈၸၢင်ႈ 30,000 ဝၢတ်ႇ ဝႃႈၼႆ။ ပလိၵ်ႈထႆးႁူမ်ႇလူမ်ႈလႅၼ်လိၼ်လၢတ်ႈဝႃႈ ယၢမ်းလဵဝ် ယႃႈမႃႉယႃႈမဝ်းၵမ် ဢၼ်လုၵ်ႉတီႈလႅၼ်လိၼ်ၶဝ်ႈမႃးၼႆႉ မႃးၵိုတ်းလိုဝ်ႈတီႈမႄႈဢၢႆးၵမ်းၼိုင်ႈသေ ၸင်ႇၶဝ်ႈမႃးမိူင်းထႆး။ ၼႂ်းဝူင်ႈၼႆႉၵူၺ်း ၵမ်းၵမ်းတီႉၺွပ်းလႆႈယႃႈမဝ်းၵမ် တင်းမူတ်းဢမ်ႇယွမ်း 30 လၢၼ်ႉမဵတ်ႉယဝ်ႉ ဝႃႈၼႆ။ ၵူၺ်းၵႃႈ ၼႂ်းမၢႆမီႈပၵ်းပိူင် ၵဵဝ်ႇၵပ်းယႃႈမဝ်းၵမ် ၼႂ်းမိူင်းထႆး ဢၼ်ၶိုၼ်းမူၼ်ႉမႄးမႂ်ႇၼႆႉ ပႃးဝႆႉဝႃႈ တူတ်ႈတၢမ်ႇႁၢဝ်ႈႁႅင်း ႁၼ်ယႃႈမႃႉၼႂ်းမိုဝ်းမဵတ်ႉလဵဝ်ၵေႃႈ တူတ်ႈတၢမ်ႇၼၵ်းပဵင်းထိုင် ၵၢၼ်ၵႃႉယႃႈ ဝႃႈၼႆ။ လိူဝ်ၼၼ်ႉ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မီးပၵ်းပိူင်မႂ်ႇထႅင်ႈဝႃႈ ၵူၼ်းမိူင်းၸိူဝ်းသူင်ႇၶၢဝ်ႇယႃႈမဝ်းၵမ်ပၼ်ပလိၵ်ႈၼၼ်ႉ တေလႆႈငိုၼ်းသူးသုင်လိူဝ်ၵဝ်ႇ တေပၼ် 5% ၶွင်ၵႃႈၶၼ်ယႃႈမဝ်းၵမ် ဝႃႈၼႆဝႆႉ ပႃးၶၢဝ်ႇ VOA ဢိင်ဢဝ်ၶၢဝ်ႇတီႈႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်မိူင်းထႆးသေ ႁၢႆးငၢၼ်းဝႆႉၼင်ႇၼႆ။